မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 28 လိူၼ် 7 ပီ 2026 ၼႆႉၶႃႈၼေႃႈ။ လုၵ်ႉတီႈၶွင်ႉၼၼ်ႉၼႃႇ ႁႂ်ႈဝႃႈ ယိၼ်းၸွမ်းႁပ်ႉတွၼ်ႈၵူႈၵေႃႉၶႃႈ။ မိူဝ်ႈၼႆႉၶႃႈ လႆႈယွၼ်းလိုဝ်ႈဝႆႉ လွင်ႈၸိူင်းသိုၵ်းသုၼ်ႇၸူး ပွင် 10 ၼႆႉၶႃႈၼႃႇ။ ယွၼ်ႉပိူဝ်ႈဝၼ်းမိူဝ်ႈၼႆႉ ပဵၼ်ဝၼ်းၵိူတ်ႇၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ပႃးထူၼ်ႈ 10 မိူင်းထႆးၼႆႉလႄႈ ႁဝ်းၶႃႈမႃးထွမ်ႇတူၺ်း ပိုၼ်းမၼ်းၸဝ်ႈၽွင်ႈၼႆႉၶႃႈၼႃႇ။ မၼ်းလီသူၼ်ၸႂ်ဝႆႉၸိူင်ႉႁိုဝ်ၼႆႉၶႃႈၼေႃႈ။ ၸဝ်ႈလႆႈၵိူတ်ႇဝၼ်းထီႉ 28 လိူၼ် 7 ၼႆႉၶႃႈၼေႃႈ ပီ 2495 ၼႆႉ ပီသႃႇသၼႃႇ။ ပေႃးတေမႃးၼပ်ႉတၢင်းပီၶရိတ်ႉတႄႉၵေႃႈ မိူဝ်ႈပီ 1952 ၶၢဝ်းယၢမ်းႁူဝ်ၶမ်ႈ 5 မူင်းပၢႆ 45 မိၼိတ်ႉၼႆႉၶႃႈၼႃႇ။ လႆႈၵိူတ်ႇႁၼ်ၼႃႈတီႈဝၢင်းတုသိတ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပေႃႈမႄႈၸဝ်ႈၵေႃႈ ပဵၼ်ၶုၼ်ႁေႃၶမ်း ၼၢင်းႁေႃၶမ်းယူႇလႄႈ လႆႈၵိူတ်ႇမႃးၼႂ်းဝၢင်းႁေႃၵမ်းလဵဝ်ၼႆႉၶႃႈၼႃႇ။ တႄႇဢဝ်မိူဝ်ႈၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉ ဢႃႇယုၸဝ်ႈၼႆႉၵေႃႈ တဵမ်ၵႂႃႇ 74 ပီ ဝၼ်းမိူဝ်ႈၼႆႉၼႆႉၶႃႈ။ ၼႂ်းၵႄႈၼႆႉၼႆႉၵေႃႈ တီႈတႄႉမၼ်း ၵူႈပီမိူင်းထႆးၼႆႉ တေၸတ်းႁဵတ်းဝၼ်းၵိူတ်ႇ ပၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယႂ်ႇယႂ်ႇလူင်လူင် ၵူႈပီၵူႈပီၼႆႉၶႃႈ။ ၵူၺ်းၵႃႈ ပီၼႆႉမၼ်းပဵၼ်ပီဢၼ်လီမွင်ၸႂ် မီးလွင်ႈလီမွင်ၸႂ်သွင်လွင်ႈၼႆႉၶႃႈၼေႃႈ။ ပၢင်မႃႇသႃႇၸဝ်ႈမႄႈမၼ်းၸဝ်ႈ ၼၢင်းႁေႃၶမ်း ပႃးထူၼ်ႈၵဝ်ႈၼႆႉၶႃႈ။ လုၵ်ႈယိင်းလူင်မၼ်းၸဝ်ႈၼႆႉၶႃႈ ဢၼ်တိုၵ်ႉၸမ်ပုင်ႈၼွၼ်းၽႄၵႂႃႇ ၶၢဝ်းယၢမ်းပႆႇပေႃးႁိုင် မီးသွင်လွင်ႈလႆႈလီမွင်ၸႂ်ၼႆလႄႈ ၵူၼ်းမိူင်းၼႆႉၵေႃႈ လႆႈၵိုတ်းလိုဝ်ႈဝႆႉ လွင်ႈႁူမ်ၸူမ်း ၼႃႇလိူဝ်သေၵူႈပီပီ ၸိူဝ်းၼၼ်ႉသေ ၸတ်းႁဵတ်း ႁႂ်ႈပေႃးလီတူၺ်းလီမွင်မွၵ်ႈၼၼ်ႉၵူၺ်းၼႆၶႃႈၼႃႇ။ ၼႆႉတႄႉၵေႃႈ ပဵၼ်ပိုၼ်းၸဝ်ႈလႆႈႁဵတ်းသင်လႆႈပဵၼ်ၸိူင်ႉၼႆ ပီၼႆႉၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈၼႃႇ။ ၸဝ်ႈလႆႈၶိုၼ်ႈၼင်ႈ ၶိုၼ်ႈပဵၼ်ၶုၼ်ႁေႃၶမ်းၼႆၶႃႈၼေႃႈ။ ဝၢႆးသေၸဝ်ႈပေႃႈၸဝ်ႈလႆႈၸမ်ပုင်ႈၼွၼ်းၽႄၵႂႃႇ မိူဝ်ႈပီၼၼ်ႉ မိူဝ်ႈလဵဝ်ၵေႃႈ လႆႈပဵၼ်ၶုၼ်ႁေႃၶမ်းမႃး မီးယူႇမွၵ်ႈ 9 ပီပၢႆ 9 လိူၼ်ၼေႃႈၼႃႇ။ လႆႈ တေလႆႈဝႃႈ မီးပၢင်ၵူပ်ႉၵူႈမင်ႇၵလႃႇ ၸွမ်းၼၢင်းႁေႃၶမ်း ပႃးထူၼ်ႈ 10 မိူဝ်ႈပီ 2562 ၼီႈၼၼ်ႉၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈၸွမ်းလႆႈႁူႉမႃးၶႃႈ လႆႈလၢတ်ႈဢဝ်ဢၼ်ၵႅပ်ႈၵူၺ်းၼႃႇ။ ၸဝ်ႈလႆႈယၢမ်ႈတႄႇၼႃႈႁိူၼ်းမႃး မီးယူႇမွၵ်ႈ သၢမ်ပွၵ်ႈသီႇပွၵ်ႈၼႆႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ဢၼ်လႆႈၽႄတၢင်းၵၼ်ၵႂႃႇၵေႃႈမီး။ ၵမ်းလိုၼ်းသုတ်း ဢၼ်မီးထႅင်ႈတႄႉၵေႃႈ ဢၼ်ႁွင်ႉဝႃႈ ၸဝ်ႈၶုၼ်ၽြႃးသိရိၼၢတ်ႈ ၽိလၢတ်ႈၵလျႃႇၼီႇၼႆၶႃႈၼႃႇ။ ၼႆႉဢၼ်ယုၵ်ႉယွင်ႈဝႆႉပဵၼ်ၸၼ်ႉၸဝ်ႈမွင်ႇၼႆၶႃႈၼေႃႈ။ ၸၼ်ႉတေတႅမ်ႇလိူဝ်ၼၢင်းႁေႃၶမ်းဢိတ်းၼိုင်ႈၼႆၶႃႈ။ ဢၼ်ၼႆႉပဵၼ်ၵမ်းလိုၼ်းသုတ်းၼႆၶႃႈၼႃႇ။ ဢၼ်ၶဝ်ႈပိူင်လႄႈ ယုၵ်ႉယွင်ႈမီးၸၼ်ႉမီးထႃႇၼၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈၵမ်းလိုၼ်းၶႃႈ။ တင်းမူတ်း လုၵ်ႈၸဝ်ႈၼႆႉၵေႃႈ တေမီးယူႇ ၸဵတ်းၵေႃႉၼႆၶႃႈၼႃႇ။ ၼႂ်းၵႃႈၸဵတ်းၵေႃႉၼၼ်ႉ လုၵ်ႈၸၢႆးဢွၼ်ႇမၼ်းၸဝ်ႈ ဢၼ်ပဵၼ်ၸဝ်ႈၾႃႉထီးပင်းၵွၼ်း ရသမီႇၶျူၵ်ႈၼႆႉ လႆႈထုၵ်ႇမၵ်းမၼ်ႈဝႆႉပဵၼ်ၸဝ်ႈၵႅမ်မိူင်း မိူင်းထႆး ယၢမ်းတေႃႈလဵဝ်ၼႆၶႃႈၼေႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယၢမ်ႈၼုင်ႈၽႃႈလိူင်သၢင်ႇၵၢၼ်း ၶဝ်ႈႁၢပ်ႇထမ်းသႃႇသၼႃႇမႃးယဝ်ႉ မိူဝ်ႈဝၼ်းထီႉ 6 လိူၼ် 11 ပီ 2521 ၼီႈၼၼ်ႉလႄႈၶႃႈ။ ဝၼ်းၼႆႉၵေႃႈ လႆႈပဵၼ်ၸဝ်ႈၵႅမ်မိူင်းမႃး တႃႇသေႇတေႃႇထိုင် ပေႃႈၸဝ်ႈၵေႃႈ သဵင်ႈသုတ်းသၢႆၸႂ် ၸင်ႇၼွၼ်းၽႄၵႂႃႇသေ ၸင်ႇလႆႈၶိုၼ်ႈပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆး ပႃးထူၼ်ႈ 10 ၼႆၶႃႈၼေႃႈ။ ၶိူဝ်းၶုၼ်ႁေႃၶမ်းတႄႉၵေႃႈ ႁွင်ႉဝႃႈ ၶိူဝ်းၸၵရီၼႆၶႃႈ။ ပေႃးတေဢဝ်ၶိူဝ်းႁိူၼ်းၶဝ်တႄႉၵေႃႈ ၶဝ်ပဵၼ်ၶိူဝ်းႁိူၼ်းမႁိတူၼ်ၼႆၶႃႈၼေႃႈ။ ၼႆႉၵေႃႈ မီးဝႆႉသွင်လွင်ႈၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ မၼ်းၸဝ်ႈလႆႈၶိုၼ်ႈႁဵၼ်းသင်မႃးၼႆၶႃႈၼႃႇ။ ၸိူဝ်းၼႆႉ လီသူၼ်ၸႂ်ဝႆႉတႄႉတႄႉၼႆၶႃႈၼေႃႈ။ ဝၢႆးသေၵိူတ်ႇႁၼ်ၼႃႈမႃးယဝ်ႉ ဢႃႇယုမွၵ်ႈ 6 ပီ လႆႈတႄႇၶဝ်ႈႁူင်းႁဵၼ်းၸၼ်ႉဢွၼ်ႇ ဢၼ်ႁွင်ႉဝႃႈ မူႇၸူႇ တီႈႁူင်းႁဵၼ်းၸိလတႃၼႆၶႃႈၼေႃႈ ဢၼ်မီးႁိမ်းႁၢင်ႁေႃၼၼ်ႉၼႆၶႃႈၼႃႇ။ ဝၢႆးၼၼ်ႉၵေႃႈ လႆႈၶိုၼ်ႈႁူင်းႁဵၼ်း တေႃႇထိုင်ၸၼ်ႉၸဵတ်းၼႆၶႃႈၼေႃႈ။ ယူႇမိူင်းထႆးၼႆႉ တေႃႇထိုင်ၸၼ်ႉၸဵတ်းၼႆႉ ဝၢႆးသေၼၼ်ႉၼႆၵေႃႈ ၸၼ်ႉပႅတ်ႇၵေႃႈ ၵႂႃႇထုၵ်ႇသူင်ႇတူဝ်ၵႂႃႇၼွၵ်ႈမိူင်း ၵႂႃႇၶိုၼ်ႈႁဵၼ်းၼွၵ်ႈမိူင်း ဝႃႈၼႆၶႃႈၼေႃႈ။ တေႃႇပေႃးလႆႈယဝ်ႉႁူင်းႁဵၼ်းၼွၵ်ႈမိူင်းလႄႈ သိုပ်ႇႁဵၼ်း ၸၼ်ႉၶူးပၢႆးလွၼ်ႉ တီႈၼွၵ်ႈမိူင်း ဢၼ်ၸဝ်ႈသူၼ်ၸႂ်ၸိူဝ်းၼၼ်ႉ ဝႃႈၼႆၶႃႈၼႃႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပႃးထူၼ်ႈ 10 ၼႆႉ တေလႆႈဝႃႈ သူၼ်ၸႂ်ၵၢၼ်သိုၵ်းလႄႈၵၢၼ်မိူင်းတႄႉတႄႉၼႆၶႃႈ။ မိူဝ်ႈပီ 2515 ၼႆႉ ပီသႃႇသၼႃႇၶႃႈၼႃႇ လႆႈၶဝ်ႈႁဵၼ်းၵၢၼ်သိုၵ်း တီႈမိူင်းဢေႃးသတြေးလီးယႃးၼႆၶႃႈၼေႃႈ။ ဢၼ်ပဵၼ်ၽၢႆႇတပ်ႉလူမ်း တပ်ႉၵၢင်ႁၢဝ်ၼႆၶႃႈၼႃႇ။ ဝၢႆးသေၼၼ်ႉၵေႃႈ လႆႈသိုပ်ႇ ၽၢႆႇၼိုင်ႈၵေႃႈ ယင်းတိုၵ်ႉႁဵၼ်းႁူႉ သိုပ်ႇႁဵၼ်းႁူႉၽၢႆႇလွင်ႈတပ်ႉသိုၵ်းၼႆၶႃႈၼေႃႈ တပ်ႉၵၢင်ႁၢဝ်။ ထႅင်ႈၽၢႆႇၼိုင်ႈၵေႃႈ ၸၼ်ႉႁူႉၽၢႆႇ တေလႆႈဝႃႈ ၵူၼ်းမိူင်း ၽဵင်ႇၽဵင်ႇယူဝ်းယူဝ်းၼႆၵေႃႈ လႆႈၶဝ်ႈႁဵၼ်းၵႂႃႇမိူၼ်ၵၼ်ၼႆၶႃႈၼေႃႈ။ တၢင်းၵၢၼ်သိုၵ်းႁေ ၽၢႆႇၼိုင်ႈၵၢၼ်သိုၵ်း ၽၢႆႇၼိုင်ႈၼႆႉ ၵၢၼ်ၵူၼ်းမိူင်းၼႆၶႃႈ။ ၽၢႆႇဢၼ်ၼၼ်ႉၵေႃႈ လႆႈၶတ်းၸႂ်ႁဵၼ်းႁူႉမႃး ၽွမ်ႉၽွမ်ႉၵၼ် သွင်ၸၼ်ႉၸွမ်ၼႆၶႃႈၼေႃႈ တီႈမိူင်းဢေႃးသတြေးလီးယႃးၼႆၶႃႈၼေႃႈ ၼိဝ်းသဝ်းဝေးၼႆၶႃႈၼေႃႈ။ သွင်တီႈၼႆၶႃႈ ထိုင်တီႈလႆႈၸူပ်းၶူးမႃး ၼႂ်းမိူဝ်ႈပီသႃႇသၼႃႇ 2519 ၼီႈၼႆၶႃႈၼေႃႈ။ ၽၢႆႇၼိုင်ႈၵေႃႈ လႆႈႁပ်ႉၶူး ၽၢႆႇပဵၼ်ထႁၢၼ် ပဵၼ်သိုၵ်းႁၢၼ် ၽၢႆႇတပ်ႉလူမ်း တပ်ႉၵၢင်ႁၢဝ် ထႅင်ႈၽၢႆႇၼိုင်ႈၵေႃႈ လႆႈႁပ်ႉမႃးၽၢႆႇ တေလႆႈဝႃႈ ၽၢႆႇပၵ်းပိူင်ၸိူဝ်းၼႆႉၼႆၶႃႈၼႃႇ။ မၼ်းၸဝ်ႈသူၼ်ၸႂ်လွင်ႈၸိူဝ်းၼႆႉၼႆၶႃႈၼေႃႈ။ ထိုင်မႃး ပွၵ်ႈမႃးမိူင်းထႆးႁဝ်းၵေႃႈၼႆၶႃႈၼႃႇ ဝၢႆးသေၸူပ်းၸၼ်ႉၶူး လႆႈႁပ်ႉၶူးတီႈမိူင်းဢေႃးသတြေးလီးယႃး ပွၵ်ႈမႃး ႁၢပ်ႇထၢမ်းပဵၼ်သိုၵ်းၶႃႈၼႃႇ။ မႃးပဵၼ်သိုၵ်းႁၢၼ်ၼႂ်းတပ်ႉသိုၵ်းမိူင်းထႆးၼႆၶႃႈၼေႃႈ။ ဢၼ်တေလႆႈဝႃႈ မၼ်းတေမီးၸုမ်းၶႃႈၼႃႇ ၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆႉ လႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ၸုပ်ႈထူၼ်ႈ 46 မိူဝ်ႈပီသႃႇသၼႃႇ 2520 ၼီႈၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ သိုပ်ႇ တေလႆႈဝႃႈ သိုပ်ႇႁဵၼ်းမႃးလၢႆတီႈလၢႆတၢင်းၼႆၶႃႈၼႃႇ။ မၼ်းၸဝ်ႈၼႆႉ မိူၼ်ၸိူင်ႉၼင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ပဵၼ်ၸဝ်ႈၸၢႆးၶႃႈၼႃႇ ၸဝ်ႈၵႅမ်မိူင်းၼႆလႄႈ တၢင်းႁူႉတၢင်းႁၼ်ၼႆႉတႄႉၵေႃႈ တိုၼ်းတေလႆႈမီးထူၼ်ႈထူၼ်ႈ မီးၵူႈဢၼ်ၵူႈမဵဝ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈလႄႈ ဢၼ်ၼိုင်ႈလႄႈဢၼ်ၼိုင်ႈၼႆၶႃႈၼေႃႈ။ ဝၢႆးသေယဝ်ႉ တပ်ႉၵၢင်ႁၢဝ်ၼႆႉၵေႃႈ မႃးထႅင်ႈ တပ်ႉလိၼ်ၶႃႈၼႃႇ တပ်ႉၼိူဝ်လိၼ်ၶႃႈ။ မႃးၶဝ်ႈႁၢပ်ႇထၢမ်းၵၢၼ်ၽၢႆႇၵၢၼ်သိုၵ်းၸိူဝ်းၼႆႉ လၢႆတီႈလၢႆတၢင်းၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈပၵ်းပိူင်ၸိုင်ႈမိူင်းၶႃႈၼႃႇ ပၵ်းပိူင်ၾိင်ႈမိူင်းမီးၸိူင်ႉႁိုဝ် ၸိူဝ်းၼႆႉၵေႃႈ ၶဝ်ႈမႃးလဵပ်ႈႁဵၼ်း တီႈၸၼ်ႉၸွမ်ဢၼ်မီးၼႂ်းမိူင်းထႆး လၢႆလၢႆတီႈလၢႆလၢႆတၢင်းၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ပိုၼ်းမၼ်းၸဝ်ႈၼႆၶႃႈၼႃႇ။ ဝၢႆးသေၵၢၼ်ႁဵၼ်းယဝ်ႉၵႂႃႇယဝ်ႉၵေႃႈ ၸဝ်ႈလႆႈၶဝ်ႈႁၢပ်ႇထၢမ်းပဵၼ်ၵၢၼ်သိုၵ်း ပဵၼ်သိုၵ်းႁၢၼ်ယူႇၼႂ်းတပ်ႉသိုၵ်းၼႂ်းမိူင်းထႆးသေၵေႃႈ လႆႈၶဝ်ႈပၢင်တိုၵ်းၸွမ်းသိုၵ်းႁၢၼ်လႄႈ ၵူၼ်းမိူင်းပိုၼ်ႉတီႈၼႆၶႃႈၼေႃႈ။ လႆႈတေႃႇသူႈ ပဵၼ်ပၢင်တိုၵ်းၵၼ်တင်းၸုမ်းၶွမ်ႇမိဝ်ႇၼိတ်ႉ တီႈၸႄႈတွၼ်ႈမိူင်းလိူၺ်းၼႆၶႃႈၼႃႇ ဝဵင်းတၢၼ်ႇသၢႆႉၼႆၶႃႈၼေႃႈ။ ၼႂ်းမူႇဝၢၼ်ႈမၢၵ်ႇၶႅင်ႇၼႆၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ထိုင်တီႈပဵၼ်ၵၢင်ၶမ်ႈၵၢင်ၶိုၼ်းၵေႃႈ လႆႈယူႇၼႂ်းၵွင်သိုၵ်း ၼႂ်းတပ်ႉသိုၵ်း ယူႇၸွမ်းၵူၼ်းသိုၵ်းႁၢၼ် ၽဵင်ႇၽဵင်ႇၸိူဝ်းၼႆႉႁေ တေႃႇသူႈၸွမ်းၵၼ်မႃးၼႆၶႃႈ။ ဝၢႆးၼၼ်ႉၼႆၵေႃႈ ဢမ်ႇယူႇလၢႆယူႇလွၵ်ႇၼႆၶႃႈၼႃႇ။ ယွၼ်ႉပိူဝ်ႈသူၼ်ၸႂ်ၼႂ်းၵၢၼ်သိုၵ်း သိုၵ်းႁၢၼ်မိူင်းထႆး ယူႇၵိၼ်ပဵၼ်ၸိူင်ႉႁိုဝ်ၼႆလႄႈ ၵႂႃႇတီႈၼိုင်ႈဝဵင်းၼိုင်ႈ ယဝ်ႉတီႈၼိုင်ႈ ၶဝ်ႈလဵပ်ႈႁဵၼ်း ႁႂ်ႈလႆႈႁူႉၼႆၶႃႈၼေႃႈ။ ၸၢတ်ႈပၢၼ်သိုၵ်းႁၢၼ်ၼႂ်းမိူင်းထႆးၼႆႉ ပဵၼ်ၸိူင်ႉႁိုဝ်တႄႉတႄႉၼႆ ႁဵၼ်းႁူႉ ပိူင်ပဵၼ်ဢၼ်တႄႉမၼ်း ဢမ်ႇယုမ်ႇဢမ်ႇယွၼ်ႇၼႆၶႃႈၼႃႇ။ ၸိူဝ်းၼႆႉၼႆၶႃႈ။ ပေႃးဝႃႈလူဝ်ႇတၢင်းၸွႆႈထႅမ်ၼႆၵေႃႈ လႆႈၶဝ်ႈႁူမ်ႈၸွမ်းတပ်ႉသိုၵ်းမိူင်းထႆးသေၵေႃႈ ၸတ်းၵၢၼ်ၸွႆႈထႅမ်ၵူၼ်းမိူင်းပိုၼ်ႉတီႈမႃး တႄႇယၢမ်းၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢၼ်ၶႂ်ႈလၢတ်ႈထႅင်ႈႁူဝ်ၼိုင်ႈတႄႉၵေႃႈ ၸဝ်ႈမူၼ်းယႃႇ ၶုၼ်ႁေႃၶမ်း ပႃးထူၼ်ႈ 10 မိူင်းထႆးၼႆႉ လႆႈၸႂ်ၶပ်းႁိူဝ်းမိၼ်ႁင်းၵူၺ်းၼႆၶႃႈၼေႃႈ။ ဢမ်ႇဝႃႈႁိူဝ်းမိၼ်တိုၵ်းသိုၵ်းၼႆၵေႃႈ မၼ်းၸဝ်ႈၵတ်ႉၶႅၼ်ႇလႅင်ၽၢႆၼႃႇတႄႉတႄႉၼႆၶႃႈၼႃႇ။ ႁိူဝ်းမိၼ်ဢၼ်ၸႂ်ႉတိုဝ်းၼႂ်းၵၢၼ် ၼႂ်းပၢင်တိုၵ်းၸိူဝ်းၼႆႉၼႆၵေႃႈ လႆႈႁဵၼ်းမႃး ယဝ်ႉၵေႃႈ ၼၢင်းႁေႃၶမ်းပႃးထူၼ်ႈ 10 ၼႆႉၵေႃႈ မၼ်းၸဝ်ႈလႆႈသူင်ႇႁႂ်ႈၶဝ်ႈၽိုၵ်းသွၼ်ၵၢၼ်ႁဵၼ်း ၽၢႆႇႁေႃႈၶပ်းႁိူဝ်းမိၼ်တိုၵ်းသိုၵ်းၸိူဝ်းၼႆႉမႃးၼႆၶႃႈ။ မိူဝ်ႈၵႂႃႇလႄႇမိူင်းလၢဝ်း မိူဝ်ႈၵႂႃႇလႄႇမိူင်းပူႇတၢၼ်ႇၸိူဝ်းၼႆႉၼႆၶႃႈ ၶုၼ်ႁေႃၶမ်းတၢင်တူဝ်ၸဝ်ႈၵေႃႈ လႆႈၶပ်းႁိူဝ်းမိၼ်ၵႂႃႇႁင်းၵူၺ်းၼႆၶႃႈၼႃႇ။ ၸိူဝ်းၼႆႉၵေႃႈ လႆႈႁၼ်ဝီႇတီႇဢူဝ်ႇၽႄႈမႃးၼႂ်းသူဝ်ႇသျႄႇမီႇတီႇယႃႇ တင်းၼမ်တင်းလၢႆၼႆၶႃႈၼေႃႈ။ လႆႈၸႂ်ၵၢၼ်ပဵၼ် လွင်ႈလႆႈပဵၼ်သိုၵ်းႁၢၼ်ၼႆၶႃႈၼေႃႈ။ လႆႈၸႂ်ႁိူဝ်းမိၼ် ဢမ်ႇဝႃႈႁိူဝ်းမိၼ်ၸိူဝ်းၵေႃႈယဝ်ႉ လႆႈၸႂ်မူတ်းၼႆၶႃႈၼႃႇ။ ၸိူဝ်းၼႆႉၼႆၶႃႈၼေႃႈ။ ၼႆႉၵေႃႈပဵၼ်ပိုၼ်းမၼ်းၸဝ်ႈပွတ်းဢွၼ်ႇတွၼ်ႈၼိုင်ႈ ၼႂ်းဝၼ်းၵိူတ်ႇၸဝ်ႈ 74 ပီတဵမ် ဝၼ်းမိူဝ်ႈၼႆႉၼႆၶႃႈ။ ယူႇတီႈႁဝ်းၶႃႈ ၵူၼ်းမိူင်းတႆးတင်းၼမ် လႆႈမႃးပိုင်ႈဢိင်ၵုင်ႇ ၵူႈမုင်ႈၶဝ်ၸႂ် ယူႇသဝ်းၼႂ်းမိူင်းထႆးၼႆႉၵေႃႈ ယွၼ်းသူးပၼ်ႁႂ်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပႃးထူၼ်ႈ 10 ၶႃႈ ယူႇလီၵိၼ်ဝၢၼ် တူဝ်ၸႂ်သွင်ပိူင် ၵတ်းယဵၼ်ၵူႈၶၢဝ်းယၢမ်းသေ မီးဢႃႇယုယိုၼ်းယၢဝ်းသေၵမ်းၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။